မဵဝ်းၽူႈမီးတိတ်ႉထိ ပဵၼ်သေႃးတႃႇပၼ်ႇယဝ်ႉ ဢမ်ႇၸၢင်ႈႁဵတ်းသင်လႆႈထႅင်ႈ လၢႆးတီႈၼိုင်ႈ။ ၸဝ်ႈႁဝ်းၶဝ်ဢိူၺ်း ထႃႇၼဢၼ်ဢမ်ႇၸၢင်ႈပဵၼ်လႆႈ ႁူၵ်းယိူင်ႈၸိူဝ်းၼႆႉမီးယူႇ။ ထႃႇၼဢၼ်ဢမ်ႇၸၢင်ႈပဵၼ်လႆႈ ႁူၵ်းယိူင်ႈဢၼ်ဝႃႈၼၼ်ႉ ပဵၼ်ၸိူင်ႉႁိုဝ်လႃႇၼႆ ၽူႈမီးတိတ်ႉထိ ပဵၼ်သေႃးတႃႇပၼ်ႇယဝ်ႉ ၼိုင်ႈ ဢမ်ႇၸၢင်ႈၶဝ်ႈထိုင်သင်ႇၶႃႇရလႂ်ဝႃႈ ပဵၼ်ၶွင်မၼ်ႈၵိုမ်းလႆႈ။ သွင် ဢမ်ႇၸၢင်ႈၶဝ်ႈထိုင်သင်ႇၶႃႇရလႂ်ဝႃႈ ပဵၼ်တၢင်းသိူဝ်းလႆႈ။ သၢမ် ဢမ်ႇၸၢင်ႈၶဝ်ႈထိုင်သင်ႇၶႃႇရလႂ်ဝႃႈ ပဵၼ်တူဝ်တူၼ်လႆႈ။ သီႇ ဢမ်ႇၸၢင်ႈႁဵတ်းဢၼၼ်ႇတရိယၵမ်ႇလႆႈ။ ႁႃႈ ဢမ်ႇၸၢင်ႈဢဝ်ၶူဝ်းၶွင်ဢၼ်ပဵၼ် ၵေႃးတုႁရမင်ႇၵရသေ ႁႂ်ႈၸဝ်ႈၵဝ်ႇၶဝ်ႈထိုင်လွင်ႈၸိုၼ်ႈသွင်ႇမူတ်းသႂ်မႃးလႆႈ။ ႁူၵ်း ဢမ်ႇၸၢင်ႈႁႃပုၵ်ႉၵူဝ်ႇတႃႇၸဝ်ႈၵဝ်ႇ ၼပ်ႉယမ်ဝႆႈသႃတၢင်းၼွၵ်ႈသႃႇသၼႃႇၼႆႉလႆႈ။ ၸဝ်ႈၶဝ်ဢိူၺ်း ၸိူဝ်းၼႆႉယဝ်ႉ ပဵၼ်ထႃႇၼဢၼ်ၽူႈမီးတိတ်ႉထိ ပဵၼ်သေႃးတႃႇပၼ်ႇယဝ်ႉ ဢမ်ႇၸၢင်ႈႁဵတ်းလႆႈ ႁူၵ်းယိူင်ႈဢၼ်ဝႃႈၼၼ်ႉယဝ်ႉ။ မဵဝ်းၽူႈမီးတိတ်ႉထိ ပဵၼ်သေႃးတႃႇပၼ်ႇယဝ်ႉ ဢမ်ႇၸၢင်ႈႁဵတ်းသင်လႆႈထႅင်ႈ လၢႆးတီႈသွင်။ ၸဝ်ႈႁဝ်းၶဝ်ဢိူၺ်း ထႃႇၼဢၼ်ဢမ်ႇၸၢင်ႈပဵၼ်လႆႈ ႁူၵ်းယိူင်ႈၸိူဝ်းၼႆႉမီးယူႇ။ ထႃႇၼဢၼ်ဢမ်ႇၸၢင်ႈပဵၼ်လႆႈ ႁူၵ်းယိူင်ႈဢၼ်ဝႃႈၼၼ်ႉ ပဵၼ်ၸိူဝ်းလႂ်လႃႇၼႆ ၽူႈမီးတိတ်ႉထိ ပဵၼ်သေႃးတႃႇပၼ်ႇယဝ်ႉ ၼိုင်ႈ ဢမ်ႇၼပ်ႉယမ်ၽြႃးပဵၼ်ၸဝ်ႈသေ ယူႇၸဝ်ႉၼၼ်ႉ ဢမ်ႇၸၢင်ႈႁဵတ်းလႆႈ။ သွင် ဢမ်ႇၼပ်ႉယမ်တြႃးၽြႃးပဵၼ်ၸဝ်ႈသေ ယူႇၸဝ်ႉၼၼ်ႉ ဢမ်ႇၸၢင်ႈႁဵတ်းလႆႈ။ သၢမ် ယူႇၼင်ႇဢမ်ႇၼပ်ႉယမ်သင်ႇၶႃႇၽြႃးပဵၼ်ၸဝ်ႈသေ ယူႇၸဝ်ႉၼၼ်ႉ ဢမ်ႇၸၢင်ႈႁဵတ်းလႆႈ။ သီႇ ဢမ်ႇၼပ်ႉယမ်သိၼ်သိၵ်ႉၶႃႇသေ ယူႇၸဝ်ႉၼၼ်ႉ ဢမ်ႇၸၢင်ႈႁဵတ်းလႆႈ။ ႁႃႈ ဢမ်ႇၸၢင်ႈၶဝ်ႈႁႃၸူး ဢၼႃႇၵမၼိယဝတ်ႉထုလႆႈ၊ ဝတ်ႉထုဢၼ်ဢမ်ႇၵိုင်ႇလီ ၶဝ်ႈၵႂႃႇႁႃၸူး။ ႁူၵ်း ဢမ်ႇၸၢင်ႈႁဵတ်းႁႂ်ႈ ၽဝၸၢတ်ႈထူၼ်ႈပႅတ်ႇ ၵိူတ်ႇၶိုၼ်ႈမီးမႃးလႆႈ။ ၸဝ်ႈၶဝ်ဢိူၺ်း ၸိူဝ်းၼႆႉယဝ်ႉ ပဵၼ်ထႃႇၼ ဢၼ်ၽူႈမီးတိတ်ႉထိ ပဵၼ်သေႃးတႃႇပၼ်ႇယဝ်ႉ ဢမ်ႇၸၢင်ႈႁဵတ်းလႆႈ ႁူၵ်းယိူင်ႈဢၼ်ဝႃႈၼၼ်ႉယဝ်ႉ။ မၢႆတွင်း ၶေႃႈၵႂၢမ်းဢၼ်ဝႃႈ ဢၼႃႇၵမၼိယဝတ်ႉထု၊ ဝတ်ႉထုဢၼ်ဢမ်ႇၵိုင်ႇလီ ၶဝ်ႈၵႂႃႇႁႃၸူး ဢၼ်ဝႃႈၼၼ်ႉ ၶႂ်ႈယိူင်းၸူးၶူဝ်းၶွင်ၵေႃႈလႆႈ၊ လွင်ႈႁဵတ်းသၢင်ႈဢၼ်မီးၽွၼ်းၽွၼ်းၵေႃႈလႆႈ၊ တိတ်ႉထိတၢင်းႁၼ်ၵေႃႈလႆႈ။ ၽဝၸၢတ်ႈထူၼ်ႈပႅတ်ႇ ဢၼ်ဝႃႈၼၼ်ႉသမ်ႉ ပွင်ႇဝႃႈ သေႃးတႃႇပၼ်ႇပုၵ်ႉၵူဝ်ႇ တေၵိူတ်ႇလႆႈၽဝထႅင်ႈ ၸဵတ်းၸၢတ်ႈၵူၺ်း၊ ဢမ်ႇၸၢင်ႈမီးလႆႈ ၽဝၸၢတ်ႈထူၼ်ႈပႅတ်ႇ ၼႆၶႃႈဢေႃႈ။ မဵဝ်းၽူႈမီးတိတ်ႉထိ ပဵၼ်သေႃးတႃႇပၼ်ႇယဝ်ႉ ဢမ်ႇၸၢင်ႈႁဵတ်းသင်လႆႈထႅင်ႈ လၢႆးတီႈသၢမ်။ ၸဝ်ႈၶဝ်ဢိူၺ်း ထႃႇၼဢၼ်ဢမ်ႇၸၢင်ႈပဵၼ်လႆႈ ႁူၵ်းယိူင်ႈၸိူဝ်းၼႆႉမီးယူႇ။ ထႃႇၼဢၼ်ဢမ်ႇၸၢင်ႈပဵၼ်လႆႈ ႁူၵ်းယိူင်ႈဢၼ်ဝႃႈၼၼ်ႉ ပဵၼ်ၸိူဝ်းလႂ်လႃႇၼႆ ၽူႈမီးတိတ်ႉထိ ပဵၼ်သေႃးတႃႇပၼ်ႇယဝ်ႉ ၼိုင်ႈ ဢမ်ႇၸၢင်ႈဢဝ်မႄႈတၢႆလႆႈ၊ သွင် ဢမ်ႇၸၢင်ႈဢဝ်ပေႃႈတၢႆလႆႈ၊ သၢမ် ဢမ်ႇၸၢင်ႈဢဝ်ဢရႁၼ်ႇတၢႆလႆႈ၊ သီႇ ဢမ်ႇၸၢင်ႈႁဵတ်းႁၢႆႉတေႃႇၽြႃးပဵၼ်ၸဝ်ႈ တေႃႈၼင်ႇဝႃႈ ႁဵတ်းႁႂ်ႈၵႅၼ်ႇၸဝ်ႈၸမ်ႉလိူတ်ႈၵူၺ်းၵေႃႈ ဢမ်ႇႁဵတ်း။ ႁႃႈ ဢမ်ႇၸၢင်ႈႁဵတ်းႁႂ်ႈသင်ႇၶႃႇၸဝ်ႈၶဝ်တႅၵ်ႇၵၼ်။ ႁူၵ်း လိူဝ်သေၽြႃးပဵၼ်ၸဝ်ႈ သမ်ႇမႃႇသမ်ႇပုတ်ႉထ ဢမ်ႇၸၢင်ႈၼပ်ႉယမ်ၽြႃးတၢင်ႇၸဝ်ႈလႆႈထႅင်ႈ။ ၸဝ်ႈႁဝ်းၶဝ်ဢိူၺ်း ၸိူဝ်းၼႆႉယဝ်ႉ ပဵၼ်ထႃႇၼ ဢၼ်ၽူႈမီးတိတ်ႉထိ ပဵၼ်သေႃးတႃႇပၼ်ႇယဝ်ႉ ဢမ်ႇၸၢင်ႈႁဵတ်းလႆႈ ႁူၵ်းယိူင်ႈဢၼ်ဝႃႈၼၼ်ႉယဝ်ႉ။ မဵဝ်းၽူႈမီးတိတ်ႉထိ ပဵၼ်သေႃးတႃႇပၼ်ႇယဝ်ႉ ဢမ်ႇၸၢင်ႈႁဵတ်းသင်လႆႈထႅင်ႈ လၢႆးတီႈသီႇ။ ၸဝ်ႈႁဝ်းၶဝ်ဢိူၺ်း ထႃႇၼဢၼ်ဢမ်ႇၸၢင်ႈပဵၼ်လႆႈ ႁူၵ်းယိူင်ႈၸိူဝ်းၼႆႉမီးယူႇ။ ထႃႇၼဢၼ်ဢမ်ႇၸၢင်ႈပဵၼ်လႆႈ ႁူၵ်းယိူင်ႈဢၼ်ဝႃႈၼၼ်ႉ ပဵၼ်ၸိူဝ်းလႂ်လႃႇၼႆ ၽူႈမီးတိတ်ႉထိ ပဵၼ်သေႃးတႃႇပၼ်ႇယဝ်ႉ ၼိုင်ႈ ဢမ်ႇၸၢင်ႈႁၼ်ထိုင်ဝႃႈ တၢင်းသိူဝ်းလႄႈတၢင်းတုၵ်ႉ ၸဝ်ႈၵဝ်ႇၵေႃႉႁဵတ်းသၢင်ႈ။ သွင် ဢမ်ႇၸၢင်ႈႁၼ်ထိုင်ဝႃႈ တၢင်းသိူဝ်းလႄႈတၢင်းတုၵ်ႉ ပိူၼ်ႈၽၢၼ်ႇႁဵတ်းသႂ်ႇပၼ်။ သၢမ် ဢမ်ႇၸၢင်ႈႁၼ်ထိုင်ဝႃႈ တၢင်းသိူဝ်းလႄႈတၢင်းတုၵ်ႉ ၸဝ်ႈၵဝ်ႇၵေႃႉႁဵတ်းၵေႃႈမီး၊ ပိူၼ်ႈၽၢၼ်ႇႁဵတ်းသႂ်ႇပၼ်ၵေႃႈမီး။ သီႇ ဢမ်ႇတၢပ်ႈႁၼ်ထိုင်ဝႃႈ တၢင်းသိူဝ်းလႄႈတၢင်းတုၵ်ႉ ဢမ်ႇတၢပ်ႈလူဝ်ႇႁဵတ်းဢဝ် ၵိူတ်ႇၶိုၼ်ႈပဵၼ်မီးမႃး ႁင်းၵူၺ်းမၼ်းၵူၺ်း။ ႁႃႈ ဢမ်ႇၸၢင်ႈႁၼ်ထိုင်ဝႃႈ တၢင်းသိူဝ်းလႄႈတၢင်းတုၵ်ႉ ၽႂ်ဢမ်ႇတၢပ်ႈလူဝ်ႇၽၢၼ်ႇႁဵတ်းသႂ်ႇပၼ် ၵိူတ်ႇၶိုၼ်ႈမီးမႃးႁင်းမၼ်းၵူၺ်း။ ႁူၵ်း ဢမ်ႇၸၢင်ႈႁၼ်ထိုင်ဝႃႈ တၢင်းသိူဝ်းလႄႈတၢင်းတုၵ်ႉ ဢမ်ႇတၢပ်ႈလူဝ်ႇႁဵတ်းဢဝ်ႁင်းၵူၺ်း လႄႈ ဢမ်ႇတၢပ်ႈလူဝ်ႇလႆႈမီးၽူႈၽၢၼ်ႇႁဵတ်းသႂ်ႇပၼ်၊ ၵိူတ်ႇၶိုၼ်ႈပဵၼ်မီးမႃးႁင်းၵူၺ်းမၼ်းၵူၺ်း။ ၶေႃႈၼၼ်ႉၵွပ်ႈသင်လႄႈလႃႇၼႆ ၸဝ်ႈႁဝ်းၶဝ်ဢိူၺ်း၊ ၶေႃႈၼၼ်ႉၵွပ်ႈဝႃႈ ငဝ်ႈငႃႇတၢင်းသိူဝ်းလႄႈတၢင်းတုၵ်ႉၼၼ်ႉ ပဵၼ်ဢၼ်ၽူႈမီးတိတ်ႉထိပဵၼ်သေႃးတႃႇပၼ်ႇႁၼ်ယဝ်ႉ။ လႄႈတီႈတႄႉမၼ်းႁၼ်ပႃးဝႃႈ ထမ်းတြႃးတင်းလၢႆ ပဵၼ်ၶွင်ဢၼ်မီးငဝ်ႈငႃႇလွင်ႈတၢင်းသေ ၵိူတ်ႇၶိုၼ်ႈပဵၼ်မီးမႃးၼႆၼၼ်ႉယဝ်ႉ။ ၸဝ်ႈႁဝ်းၶဝ်ဢိူၺ်း၊ ၸိူဝ်းၼႆႉယဝ်ႉပဵၼ်ထႃႇၼ ဢၼ်ၽူႈမီးတိတ်ႉထိသေႃးတႃႇပၼ်ႇ ဢမ်ႇၸၢင်ႈႁဵတ်းလႆႈ ႁူၵ်းယိူင်ႈဢၼ်ဝႃႈၼၼ်ႉ။